လၢႆးဝႆႉဝၢင်းၸႂ်ၶွင်သထေးလူင်ဢၼႃႇထပိၼ်ႇ ၽူႈပဵၼ်သေႃးတႃႇပၢၼ်ႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးယူႇဝၼ်းၼိုင်ႈ သထေးလူင်ဢၼႃႇထပိၼ်ႇၼႆႉ ၵေႃႉပဵၼ်လုၵ်ႈယိင်းဢွၼ်ႇမၼ်း ၼၢင်းသုမၼႃႇၼၼ်ႉ လႆႈတၢႆၵႂႃႇလႄႈ မၼ်းၵေႃႈၵႂႃႇသူင်ႇမႃႇသႃႇလုၵ်ႈယိင်းဢွၼ်ႇမၼ်းသေမႃး။ ထုင်းသၢမ် ၼႂ်းမိူင်းၵလႃးၶဝ်ၼႆႉ ပေႃးဝႃႈၵႂႃႇသူင်ႇမႃႇသႃႇမႃးယဝ်ႉ ပေႃးဝႃႈတေၶဝ်ႈၶိုၼ်းၼႂ်းမိူင်းၼႆ ၶဝ်လႆႈသၢႆႇႁူဝ်ဢၢပ်ႇၼမ်ႉသေ ၸင်ႇၵွႆႈလႆႈၶဝ်ႈမႃး။ သထေးလူင်ဢၼႃႇထပိၼ်ႇၼႆႉၵေႃႈ ပေႃးဝႃႈၵႂႃႇသူင်ႇမႃႇသႃႇလုၵ်ႈယိင်းမၼ်းယဝ်ႉၼႆ မၼ်းၵေႃႈသၢႆႇႁူဝ်ဢၢပ်ႇၼမ်ႉဢွၼ်ႇမၼ်းသေမႃး။ မၼ်းသမ်ႉလဵပ်ႈမႃးႁိမ်းၵျွင်းၸေႇတဝုၼ်ႇ ဢၼ်ၽြႃးပဵၼ်ၸဝ်ႈယူႇသဝ်းဝႆႉၼၼ်ႉသေ မၼ်းၵေႃႈၶဝ်ႈမႃးၼႂ်းၵျွင်းယဝ်ႉ မႃးဝႆႈၽြႃးပဵၼ်ၸဝ်ႈ။ ၽိူဝ်ႇၵမ်းၼၼ်ႉ ၽြႃးပဵၼ်ၸဝ်ႈၸင်ႇထၢမ်မၼ်းဝႃႈ ႁဵတ်းသင် တၵႃႇသထေးလူင် ၵၢင်ဝၼ်းၽႃႉလူင် ၸင်ႇသမ်ႉသၢႆႇႁူဝ်သေမႃး ၼႆတီႈမၼ်း။ သထေးလူင်ဢၼႃႇထပိၼ်ႇၼႆႉၵေႃႈ ၸင်ႇၶိုၼ်းတွပ်ႇဝႃႈ ဢေႃႈ ၸဝ်ႈႁဝ်းတီႈၶႃႈ ၵေႃႉပဵၼ်လုၵ်ႈယိင်းၶႃႈႁဝ်းတၢႆသေ ၶႃႈႁဝ်းၵႂႃႇသူင်ႇပႃႇၸႃႉမႃးၶႃႈဢေႃႈ၊ ၶႃႈသေလၢႆၼႃႇၶႃႈ ၼႆသေ သထေးလူင်ဢၼႃႇထပိၼ်ႇၼႆႉ မၼ်းၵေႃႈမႃးႁႆႈသေ ၸဵတ်းၼမ်ႉတႃမၼ်း ၽၢႆႇၼႃႈၽြႃးပဵၼ်ၸဝ်ႈ မိူၼ်ၸိူင်ႉၼင်ႇ ၼၢင်းဝိသႃႇၶႃႇၼၼ်ႉၼင်ႇၵဝ်ႇ။ ၽိူဝ်ႇၵမ်းၼၼ်ႉၼႆ ၽြႃးပဵၼ်ၸဝ်ႈၸင်ႇထၢမ်မၼ်းထႅင်ႈဝႃႈ ႁဵတ်းသင် တၵႃႇသထေးလူင်သမ်ႉႁႆႈ ၼႆတီႈမၼ်းထႅင်ႈ။ သထေးလူင်ဢၼႃႇထပိၼ်ႇၼႆႉၵေႃႈ ၸင်ႇၶိုၼ်းတွပ်ႇဝႃႈ ဢေႃႈ ၸဝ်ႈႁဝ်းတီႈၶႃႈ လုၵ်ႈယိင်းဢွၼ်ႇၶႃႈႁဝ်း မိူဝ်ႈမၼ်းၸမ်တေတၢႆၼၼ်ႉ မၼ်းၵၢင်ႇၵၢင်ႇၵႃးၵႃးသေ တၢႆၵႂႃႇၶႃႈဢေႃႈ တွပ်ႇပၼ်ၽြႃးပဵၼ်ၸဝ်ႈၶိုၼ်းၸိူင်ႉၼႆ။ ၽိူဝ်ႇၵမ်းၼၼ်ႉ ၽြႃးပဵၼ်ၸဝ်ႈၸင်ႇထၢမ်ဝႃႈ မၼ်းႁဵတ်းႁိုဝ်ၵၢင်ႇၵၢင်ႇၵႃးၵႃး တၵႃႇလူင် ၼႆထႅင်ႈ။ သထေးလူင်ဢၼႃႇထပိၼ်ႇၼႆႉၵေႃႈ ၸင်ႇၶိုၼ်းတွပ်ႇဝႃႈ ၶႃႈၵႂႃႇထၢမ်မၼ်း လုၵ်ႈယိင်းဢွၼ်ႇဢိူၺ် ပဵၼ်ႁိုဝ်မႃးၼႆ မၼ်းမိုၼ်းတႃတူၺ်းၶႃႈပွၵ်ႈၼိုင်ႈသေ သမ်ႉဝႃႈ ယႃႇပေမႆႈၸႂ်ၼွင်ႉၸၢႆး။ မၼ်းသမ်ႉႁွင်ႉၶႃႈဝႃႈ ၼွင်ႉၸၢႆး ၼႆၶႃႈဢေႃႈ တွပ်ႇပၼ်ၽြႃးပဵၼ်ၸဝ်ႈၶိုၼ်းၸိူင်ႉၼႆ။ ၽိူဝ်ႇၵမ်းၼၼ်ႉၼႆ ၽြႃးပဵၼ်ၸဝ်ႈၸင်ႇလၢတ်ႈပၼ် သထေးလူင်ဢၼႃႇထပိၼ်ႇၼၼ်ႉဝႃႈ သထေးလူင် ပေႃးဢဝ်ပေႃႈမႄႈလုၵ်ႈၵၼ်ဝႃႈတႄႉ မႂ်းပဵၼ်ပေႃႈ မၼ်းပဵၼ်လုၵ်ႈယိင်းဢိူဝ်ႈ။ ပေႃးဢဝ်တြႃးဝႃႈၼႆ မႂ်းပဵၼ်သေႃးတႃႇပၢၼ်ႇ ၵေႃႉပဵၼ်လုၵ်ႈယိင်းမႂ်း ၼၢင်းသုမၼႃႇၼႆႉ ပဵၼ်သၵတႃႇၵၢမ်ႇဢိူဝ်ႈ။ ပေႃးဢဝ်ၸၼ်ႉတြႃးဝႃႈၼႆ လုၵ်ႈယိင်းမႂ်း သုမၼႃႇၼႆႉ လႆႈဝႃႈပဵၼ်ပီႈၼၢင်းမႂ်းယဝ်ႉ ယႂ်ႇသေမႂ်း။ ယွၼ်ႉၸိူင်ႉၼၼ် မၼ်းၸင်ႇႁွင်ႉဝႃႈ ၼွင်ႉၸၢႆး ယႃႇပေမႆႈၸႂ် မၼ်းၸင်ႇဝႃႈၸိူင်ႉၼၼ်ဢိူဝ်ႈ သထေးလူင် ၼႆတီႈဢၼႃႇထပိၼ်ႇၼၼ်ႉ။ ၽိူဝ်ႇၵမ်းၼၼ်ႉၼႆ သထေးလူင်ဢၼႃႇထပိၼ်ႇၼႆႉၵေႃႈ ၸင်ႇတွပ်ႇၽြႃးပဵၼ်ၸဝ်ႈၶိုၼ်းဝႃႈ ၶႃႈဢမ်ႇႁူႉတီႈပွင်ႇမၼ်းၶႃႈ၊ ၶႃႈၵူဝ်တၢင်းၵႂႃႇမၼ်းဢမ်ႇမၢၼ်ႇမႅၼ်ႈ၊ ၵူဝ်ဢမ်ႇသၢင်ႇထုၵ်ႇသေ ၵူဝ်လႆႈၵႂႃႇတုၵ်ႉၵတိလႄႈ ၶႃႈမႆႈၸႂ်လႄႈ ၶႃႈႁႆႈဢေႃႈ ၼႆတီႈၽြႃးပဵၼ်ၸဝ်ႈၶိုၼ်း။ ၽြႃးပဵၼ်ၸဝ်ႈၵေႃႈ ၸင်ႇၶိုၼ်းတွပ်ႇဝႃႈ လုၵ်ႈယိင်းမႂ်းပဵၼ်သၵတႃႇၵၢမ်ႇလႄႈ မၼ်းတၢႆသေ မိူဝ်းႁွတ်ႈၽႅဝ်ထိုင်မိူင်းၽီ တုသီတႃႇပုၼ်ႉယဝ်ႉ။ ၽြႃးပဵၼ်ၸဝ်ႈလၢတ်ႈၼႄသထေးလူင်ဢၼႃႇထပိၼ်ႇၸိူင်ႉၼႆ။ သထေးလူင်ဢၼႃႇထပိၼ်ႇၼႆႉ ပေႃးဝႃႈမၼ်းလႆႈငိၼ်းၸိူင်ႉၼင်ႇၼၼ်ယဝ်ႉၼႆ မၼ်းၸင်ႇတေၸူမ်းသေ ပေႉၸႂ်ၵႂႃႇ၊ ၼမ်ႉတႃမၼ်းၵေႃႈ ယူတ်းႁႅင်ႈၵႂႃႇၵမ်းလဵဝ်သေ ဢမ်ႇႁႆႈယဝ်ႉ။ ႁဵတ်းၼႆသေ မေႃယႃၸႂ်လႆႈၽႂ်းၽႂ်းၸိူင်ႉၼႆ ပေႃးပဵၼ်ဢရိယႃႇၶဝ်ၼႆ ဢၼႃႇထပိၼ်ႇၼႆႉၵေႃႈ ပဵၼ်သေႃးတႃႇပၢၼ်ႇ။ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွင်ႇမူၶၢဝ် ၵေႇသီႇ မႂ်ႇသုင်ၶႃႈ။